ဢူဝ်း ၶုၼ်ပီႈ ဢၼ်ၼႆႉပဵၼ်ဢီႈသင်ၶႃႈ၊ ဢၼ်ၼႆႉပဵၼ်ဢီႈသင်။ ၵူၺ်းၶေႃး။ ဢူဝ်း ၵူၺ်းၶေႃး ၵူၼ်းတႆးၶဝ်ၵိၼ်ၸိူင်ႉၼႆႁႃႉ။ ဢေႃႈ။ မၼ်းမိူၼ်ႁိုဝ်ၶႃႈ ၶုၼ်ပီႈ၊ မၼ်းမိူၼ်ႁိုဝ်။ ၵူၺ်းၶေႃး ၼႃႈတႃပဵၼ်ၸိူင်ႉၼႆၶႃႈ၊ မၼ်းမိူၼ်ႁိုဝ်ၶႃႈ။ မိူၼ်ၼၼ်ၼႆႉၶႃႈ။ ဢူဝ်း မိူၼ်ၼၼ်။ ဢၼ်ၼႆႉ ပိူၼ်ႈၵိၼ်လႆႈၸိူင်ႉၼႆၵူၺ်းၶႃႈ။ ဢေႃႈ။ ဢေႃႈ ၼွင်ႉၵိၼ်တူၺ်းဢၼ်ၸိူင်ႉၼႆ။ ဢေႃႈ။ ဢေႃႈ ဢေႈ ၵူၺ်းၶေႃးမၼ်း ၶေႃးႁႅင်ႈႁႃႉ၊ ပိူၼ်ႈၵိၼ် ဢၼ်ၸုၵ်းၼႆႉ ပွၵ်ႇၸိူင်ႉၼႆၵိၼ်ၸႂ်ႈၶႃႈ။ ဢၼ်ၼႆႉ သႂ်ႇဢီႈသင် မၼ်းမိူၼ်ၼႆၶႃႈၼႆႉ၊ မၼ်းမိူၼ်ၼႆၶႃႈၼႆႉ။